မႂ်ႇသုင်ၶႃႈ မႂ်ႇသုင်တွၼ်ႈၸဝ်ႉဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 1 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇလၢႆလၢႆတွၼ်ႈၼႆၶႃႈၼႃႇ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းႁူဝ်ၶေႃႈၶၢဝ်ႇၵွၼ်ႇၶႃႈၼေႃႈ။ ၼႆႉၵေႃႈ ဢိင်ၼိူဝ်ၾူၼ်တူၵ်း ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆႁေၵေႃႈ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉပၢၵ်ႇပၢႆ ၵူၼ်းဝၢၼ်ႈၵူၼ်းမိူင်း ဢၼ်ႁူဝ်ႁဵင်မၼ်းၶႃႈ လႆႈငိူင်ႉပၢႆႈ ႁိူၼ်းယေးၼႆႉၵေႃႈ လူႉၵွႆတင်းၼမ်တင်းလၢႆၶႃႈ။ လိူဝ်သေၼၼ်ႉၵေႃႈ တေမီးပႃးထႅင်ႈၶၢဝ်ႇ မိူဝ်ႈလဵဝ်ၼႆႉ မႄႈၼမ်ႉမေႇၶႃႉၼႆၶႃႈၼေႃႈ ၼွင်းႁႅင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈပဵၼ်ငဝ်းႁၢင်ႈသဵင်ၶလိပ်ႉဝီႇတီႇဢူဝ်ႇၼႆၶႃႈၼေႃႈ ဢၼ်ထၢႆႇဝႆႉမိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2025 ဢွင်ႈၶိုၼ်ႈဝၼ်းၼႆႉၵူၺ်းၼႆၶႃႈ။ မႄႈၼမ်ႉမေႇၶႃႉၼႆၶႃႈၼေႃႈ ၵေႃႈၼွင်းလူင်ဝႆႉ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၵေႃႈၼၼ်ႉလႄႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇဝႆႉတီႈႁၢင်ႈၼမ်ႉၵေႃႈလႆႈသင် ယူႇဝႆႉတီႈႁိမ်းၾင်ႇၼမ်ႉၼႆၵေႃႈ ႁႂ်ႈလႆႈၾၢင်ႉသတိၵၼ်သေၵမ်းၼႆၶႃႈ။ ဢေႃႈ ၵေႃႈမႆႈၸႂ်ယူႇဝႃႈ မိူဝ်ႈလဵဝ်တႄႉၵေႃႈ မၼ်းမီးဝႆႉတၢင်းဢၼ်တီႈမၼ်းၼွင်းၼႆႉ ပဵၼ်တၢင်းပွတ်းတွၼ်ႈၵႄႈမိူင်းၶၢင် ၸိူင်ႉၼၼ်ၶႃႈ။ ဝဵင်းမၼ်းၼႆႉတႄႉၵေႃႈ မီးၸိုဝ်ႈဝႃႈ ၶျိပ်ႉၶွႆႇ ၶျိပ်ႉၶွႆႇ ႁဵတ်းၸိူင်ႉၼႆၶႃႈ။ ဢေႃႈ ၵေႃႈႁႂ်ႈလႆႈသတိၵၼ်ၼမ်ၼမ်သေၵမ်း တွၼ်ႈတႃႇပီႈၼွင်ႉၶႃႈ တီႈယူႇႁိမ်းၾင်ႇၼမ်ႉ ၶူဝ်းၶွင် ဢၼ်မီးၵႃႈၶၼ် ဢၼ်တီႈႁိမ်းၼမ်ႉ ဢမ်ႇလႆႈပႃးၸဵမ်လွင်ႈ ဝတ်းဝႆႉမႃး ၸိူင်ႉၼႆၵေႃႈ ၶႅၼ်းတေႃႈႁၢင်ႈႁႅၼ်းဝႆႉတီႈသုင်သေၵမ်းၼႆၶႃႈၼေႃႈ။ ၽႂ်ၽႄႉၵေႃႈ ႁႂ်ႈလႆႈၸၢင်ႈဝႆႉၽႄႉဝႆႉၵွၼ်ႇၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၶေႃႈမုၼ်းၼင်ႇၼႆၵူၺ်းၼႆၶႃႈၼေႃႈ။ မႃးၶွင်လႅင်းလၢတ်ႈၼႄပၼ်ပီႈၼွင်ႉၶႃႈဝႃႈ ႁူဝ်ၼမ်ႉၼၼ်ႉ ၾူၼ်တူၵ်းသေၵေႃႈ ပဵၼ်ၼမ်ႉၼွင်းဝႆႉ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼႆႉတႄႉၵေႃႈ ပဵၼ်ၶၢဝ်ႇတီႈၼွၵ်ႈမိူင်းၶႃႈၼေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈထီႉ 5 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇၸွႆႈထႅမ်တူၺ်းထိုင် တီႈၼၢႆႇၸိူဝ်ႇ NSEMA လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းလူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ ၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း ၼႂ်းတၢင်းပွတ်းတွၼ်ႈၵၢင်ၶွင်ၸိုင်ႈမိူင်းၼႆၶႃႈၼေႃႈ။ လူႉသဵင်ႈသၢႆၸႂ်ၵႂႃႇၼႆႉ မီး 151 ၵေႃႉယဝ်ႉ ဢၼ်ႁၢႆလၢႆဝႆႉၵေႃႈ မီးတင်းၼမ်ႁဵတ်းၼႆၶႃႈဢေႃႈ။ ဝဵင်းဢၼ်ၼႆႉတႄႉၵေႃႈ မီးၸိုဝ်ႈဝႃႈ မူဝ်ႇၵႂႃႇၼႆၶႃႈ။ ၾူၼ်ၼႆႉၵေႃႈ တူၵ်းလူင်းမႃး မိူဝ်ႈလၢႆလၢႆဝၼ်း တီႈပူၼ်ႉမႃးၼၼ်ႉသေၵေႃႈ ႁဵတ်းႁႂ်ႈၼမ်ႉၼႆႉ ၵိုင်ႉၵၢင်ႉလႆၶဝ်ႈထူမ်ႈၸွမ်းမူႇဝၢၼ်ႈ ပိုၼ်ႉတီႈၵူၼ်းဝၢၼ်ႈၵူၼ်းမိူင်းယူႇသဝ်း ႁဵတ်းႁႂ်ႈႁိူၼ်း 265 လင်ၼႆႉၶႃႈၼႃႇ လူႉၵွႆၵႂႃႇၸွမ်းၼမ်ႉ ၼမ်ႉၽတ်ႉဢဝ်ၵႂႃႇၼႆႉ ၵွႆသဵင်ႈမူတ်းၶႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ် တီႈဢေႇသုတ်းမၼ်း 3018 ၵေႃႉၼႆႉၵေႃႈ လႆႈဢွၼ်ၵၼ်ငိူင်ႉၵႂႃႇယူႇဝႆႉတီႈလွတ်ႈၽေး ၸိူင်ႉၼႆၶႃႈဢေႃႈ။ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ သဵၼ်ႈသၢႆမၢႆ ၵူၼ်းဢၼ်လူႉသဵင်ႈသၢႆၸႂ်ၼႆႉတႄႉၵေႃႈ မၼ်းတေၸၢင်ႈမီးၼမ်ၼမ်ထႅင်ႈ လိူဝ်သေၼႆႉတႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈ ၼမ်ႉၼႆႉမၼ်းမႃးၵႅမ်ႈၼၼ်ႉၼႆသေၵေႃႈ မၼ်းၽတ်ႉဢဝ်ၵူၼ်းဝၢၼ်ႈဝႃႈႁၢင်ႈဝႃႈၸိူင်ႉၼႆၼႆႉ ၵႂႃႇၼႂ်းမႄႈၼမ်ႉဝႃႈႁၢင်ႈဝႃႈႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ် ဢၼ်ၸဝ်ႈၼႃႈတီႈၶဝ်ၸွႆႈထႅမ်လႆႈၼၼ်ႉတႄႉၵေႃႈ မီး 11 ၵေႃႉ ႁႅဝ်ၵေႃႈ ဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃယဝ်ႉဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် တီႈၼႂ်းပိုၼ်ႉတီႈၼႆႉၵေႃႈ လၢတ်ႈဝႃႈ ပိုၼ်ႉတီႈၶဝ်ၼၼ်ႉ ဢမ်ႇတွၼ်ႉယၢမ်ႈႁူပ်ႉထူပ်းၺႃး ၽေးသၽႃႇဝ ၼမ်ႉထူမ်ႈၼမ်ႉၼွင်းႁၢဝ်ႈႁႅင်းၸိူင်ႉၼႆမႃးသေပွၵ်ႈ ၶၢဝ်းတၢင်း 60 ပီမႃးၼႆႉၼႆဢေႃႈ။ ၵွပ်ႈၼၼ်လႄႈ ၶႂ်ႈယွၼ်းတၢင်းၸွႆႈထႅမ် လႄႈ လွင်ႈၵမ်ႉထႅမ် တီႈလူင်ပွင်ၸိုင်ႈၵၢင် ၵွပ်ႈပိူဝ်ႈဝႃႈ ၵွမ်ႉၵူၺ်းၸဝ်ႈၼႃႈတီႈ ၼႂ်းပိုၼ်ႉတီႈတႄႉၵေႃႈ ႁပ်ႉမိုဝ်းဢမ်ႇလႆႈယဝ်ႉၼၼ်ႉၼႃႇၼႆ ယွၼ်ႉပိူဝ်ႈဝႃႈ မၼ်းမီးလွင်ႈလူႉယႂ်ႇသုမ်းလူင်တႄႉတႄႉ ၸိူင်ႉၼႆ။ မိူဝ်ႈလဵဝ် ဢၼ်ၵူၼ်းဝၢၼ်ႈၵူၼ်းမိူင်းလူဝ်ႇၼႃႇ တၢင်းၸွႆႈၼႆႉတႄႉၵေႃႈ ပဵၼ်ဢႃႇႁႃႇရ တၢင်းၵိၼ်လႄႈ တီႈယူႇတၼ်းသဝ်း ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိုၼ်ႉတီႈတီႈၼႆႈၼႆႉၶႃႈၼႆႉၵေႃႈ ယူႇတိတ်းၸပ်းၵၼ်တင်းမႄႈၼမ်ႉ ဢၼ်မီးၸိုဝ်ႈဝႃႈ ၼၢႆႇၸိူဝ်ႇ ၼၢႆႇၸိူဝ်ႇၼႃႇၼေႃႈ ၼၢႆႇၸိူဝ်ႇ မိူင်းၼၢႆႇၸီးရီးယႃး ႁဵတ်းၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ ၶူဝ်ဢၼ်ၵၢႆႇၶၢမ်ႈၸူးၵၼ်ၵႂႃႇမႃးလႄႈ ၸိူင်ႉၼႆၵေႃႈ သမ်ႉမီးလွင်ႈလူႉၵွႆၵူၼ်ႇပင်းၼႆလႄႈ ႁဵတ်းႁႂ်ႈလွင်ႈၵႂႃႇမႃးၸိူင်ႉၼႆၵေႃႈ ထူပ်းတၢင်းယၢပ်ႇၽိုတ်ႇပႃးၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸွမ်ၸိုင်ႈၼၢႆႇၸီးရီးယႃးၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၼၼ်ႉ ဢဝ်ဢဵၼ်ႁႅင်းသႂ်ႇဢဵၼ်သႂ်ႇႁႅင်းသေၵေႃႈ ၶဵမ်ႈၼႅတ်ႈၸွႆႈထႅမ်ပၼ် လွင်ႈတီႈၵူၼ်းဝၢၼ်ႈၵူၼ်းမိူင်း ၼႂ်းပိုၼ်ႉတီႈၼႆႈ ႁူပ်ႉထူပ်းၽေးသေၵမ်း ႁဵတ်းၼႆ။ တၢင်းၾၢႆႇၾီႇၾႃႇ ရႃႇသီႇၶဝ်ၼႆႉၵေႃႈ ယင်းလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထႅင်ႈဝႃႈ တေၸၢင်ႈမီးၾူၼ်တူၵ်းထႅင်ႈၶႃႈဢေႃႈ ၼႂ်းဝူင်ႈဝၢင်းၼႆႉ ၵွပ်ႈပိူဝ်ႈၼၼ်လႄႈ ႁႂ်ႈလႆႈၾၢင်ႉသတိသေၵမ်း။ တီႈၼႂ်းမိူင်းၼၢႆႇၸီးရီးယႃးၼႆႉ ၶဝ်ၼႆႉၵေႃႈ လႆႈႁူပ်ႉထူပ်းၽေးၼမ်ႉထူမ်ႈၸိူင်ႉၼႆမႃးယူႇၼႃႇ ၼႂ်းၶၢဝ်းတၢင်း 6 လိူၼ် ပေႃးဝႃႈႁွတ်ႈထိုင်မႃးၶၢဝ်းၾူၼ်ၼၼ်ႉၼႃႇၼေႃႈ တင်ႈဢဝ်လိူၼ်ထူၼ်ႈထီႉ 4 ၵႂႃႇ ပေႃးႁွတ်ႈထိုင်လိူၼ်ထူၼ်ႈထီႉ 10 ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ၵူႈပီပီၼႆႉၵေႃႈ ယၢမ်ႈၺႃးၼေႃႈ ပေႃးဝႃႈၾူၼ်လူင်လူမ်းလူင်မႃးဝႃႈသင်ဝႃႈၸိူင်ႉၼႆ ၼမ်ႉထူမ်ႈၼမ်ႉၼွင်းဝႃႈၼႆသေတႃႉ ၵူၺ်းၵႃႈဝႃႈ ပီၼႆႉတႄႉၵေႃႈ တေလႆႈဝႃႈ ၶႂ်ႈႁၢဝ်ႈၵႅမ်ဝႆႉၼေႃႈ ယွၼ်ႉပိူဝ်ႈဝႃႈ သၽႃႇဝသိင်ႇဝႅတ်ႉလွမ်ႉ ၾိင်ႈၾႃႉဝႃႈ သင်ဝႃႈၸိူဝ်းၼႆႉ မၼ်းၵေႃႈမီးလွင်ႈလႅၵ်ႈလၢႆႈ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉ ဢွၵ်ႇဝႆႉဝႃႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၽေးသၽႃႇဝၼႆႉ မၼ်းၵေႃႈလီၾၢင်ႉၼႃႇၼႆၶႃႈၼႃႇ။ ၸိူင်ႉၼင်ႇႁဝ်းၶႃႈထွမ်ႇၶၢဝ်ႇၵႂႃႇမိူဝ်ႈၵႆႈၼၼ်ႉ ပီႈၼွင်ႉႁဝ်းၶႃႈ တီႈဢၼ်ယူႇႁိမ်းၾင်ႇမႄႈၼမ်ႉဢေႇရႃႇဝတီႇ ဝႃႈယူႇၸမ်ဝႃႈ ဢမ်ႇၼၼ်ၵေႃႈ မီးၵူၼ်းႁူႉတၢင်းယူႇၸမ်ဝႃႈ ၸိူင်ႉၼႆၵေႃႈ ၾၢင်ႉၵၼ်ၽွင်ႈၵေႃႈလီၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇၸႂ်ႈလႄႈဝႃႈ တေလႆႈတူၵ်းၸႂ်တူၵ်းၶေႃးၶႃႈၼေႃႈ။ ယႃႇပေတူၵ်းၸႂ်ၶႃႈ ၾၢင်ႉဝႆႉ ၵူၺ်းၼႃႇ ႁူႉဝႆႉ ၾၢင်ႉဝႆႉၼႆႉ လီလိူဝ်သေပိူၼ်ႈယဝ်ႉ ၸွင်ႇမႅၼ်ႈၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢိတ်းၼိုင်ႈၶႃႈၼႃႇ။ ၼႆႉၵေႃႈ တီႈၼႂ်းမိူင်းႁဝ်းၼႆႉၵေႃႈ လႆႈႁၼ်မီးၶၢဝ်ႇဢၼ်ၼႆႉဢွၵ်ႇမႃးၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတႅမ်ႈတူဝ်လိၵ်ႈ သႂ်ႇတီႈမၢၵ်ႇငိုၼ်း ႁဵတ်းၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2025 ၼၼ်ႉၶႃႈ မီးလွင်ႈတီႉယွပ်း ၵႃးဢမ်ႇမီးဝႂ်လၢႆသိၼ်ႇ တီႈၼႂ်းဝဵင်းလူင်တူၼ်ႈတီးလႄႈ မီးၵူၼ်းပိုၼ်ငိုၼ်း တင်းဝႂ်ထီႇ တီႈၵူၼ်းၵိုၼ်းသေၵေႃႈ တီႈၼႂ်းမၢၵ်ႇငိုၼ်း လႄႈ ဝႂ်ထီႇၼၼ်ႉၼႆႉၵေႃႈ ၶဝ်တႅမ်ႈဝႆႉပႃး။ ပေႃးဝႃႈႁွတ်ႈထိုင်မႃး ဝၼ်းထီႉ 1 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၶိုၼ်း 10 မူင်း တဵၵ်းႁွၼ်းၼႂ်းၵၢင်ၸႂ် လွင်ႈတီႉယွပ်းၵႃးဢမ်ႇမီးဝႂ် ဝႃႈႁဵတ်းၼႆ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၸွမ်းၼင်ႇတၢင်းႁၼ်ထိုင်တႄႉၵေႃႈ လွင်ႈတီႉယွပ်းၵႃးဢမ်ႇမီးဝႂ်ၼၼ်ႉ ႁဵတ်းႁႂ်ႈၵူၼ်းမိူင်းၶၢၼ်ၸႂ် မီးလွင်ႈတၢင်းယၢပ်ႇၽိုတ်ႇ ဝႃႈၼႆသေတႃႉ ၵဵဝ်ႇလူၺ်ႈလွင်ႈတဵၵ်းႁွၼ်းၼႂ်းၵၢင်ၸႂ်ၸိူင်ႉၼၼ်ၼၼ်ႉတႄႉၵေႃႈ မၼ်းမႅၼ်ႈလွၵ်းလၢႆး ႁိုဝ်ဢမ်ႇမႅၼ်ႈ ဢၼ်ဝႃႈၼၼ်ႉတႄႉၵေႃႈ ထုၵ်ႇလီလႆႈဝူၼ်ႉဢေႃႈ။ ၽိူဝ်ႇဝႃႈၵႂႃႇတဵၵ်းႁွၼ်းသေ ၺႃးလမ်းတီႉယွပ်းတႄႉၵေႃႈ တေယၢပ်ႇၸႂ်ၵၼ်ထႅင်ႈယဝ်ႉ။ သင်ၽွမ်ႉပဵၼ်သဵင်လဵဝ်ၵၼ် တင်းဝဵင်းတႄႉၵေႃႈ လီယူႇၼေႃႈ။ ၵူၺ်းၵႃႈဝႃႈ ႁဵတ်းၸိူင်ႉၼၼ်ၵေႃႈ ဢမ်ႇလႅပ်ႈပဵၼ်တၢင်းၵၢၼ်ၼင်ႇၵဝ်ႇ ဝႃႈၼႆ။ ဝၢႆးသေ ၸွမ်ၸိုင်ႈသိုၵ်းမၢၼ်ႈ လၢတ်ႈႁႂ်ႈတီႉယွပ်းၵႃးဢမ်ႇမီးဝႂ်ယဝ်ႉၵေႃႈၼႆ ၽိူဝ်ႇဝႃႈထိုင်ဝၼ်းထီႉ 30 ထိုင် 31 လိူၼ်ထူၼ်ႈ 5 ပီ 2025 ၼႆႉ ပလိၵ်ႈသဵၼ်ႈတၢင်းၶဝ် တီႉယွပ်းၵႃးဢမ်ႇမီးဝႂ်ႁၢဝ်ႈႁႅင်း ၼႂ်းဝဵင်းလူင်တူၼ်ႈတီး လႆႈႁူႉဝႃႈ ၶဝ်တီႉလႆႈ 58 လမ်း ႁဵတ်းၸိူင်ႉၼႆဢေႃႈ။ ၵူၼ်းပိုၼ်ႉတီႈၶဝ်လၢတ်ႈထႅင်ႈဝႃႈ ၵမ်ႈၽွင်ႈၵေႃႈၼႆ ၵႂႃႇယွၼ်းထုတ်ႇဢဝ်ၶိုၼ်း ယၢမ်းႁူဝ်ၶမ်ႈၶႃႈၼႃႇ။ ၵေႃႈလႆႈပၼ်ယူႇၵႃႈႁိုဝ်ၼႆ 15 ၶႃႈၼေႃႈ 15 သႅၼ် ၸႂ်ႈဝႃႈ 15 သႅၼ်။ ပေႃးဝႃႈပဵၼ်ၵႃးသုင် မိူၼ်ၸိူင်ႉၼင်ႇ ၵႃးသုင်ၵႃးႁၼ်တႄႉၵေႃႈ ဢမ်ႇထုတ်ႇလႆႈၼႆၶႃႈဝႃႈၼႃႇ။ ၵႃးဢၼ်ၶဝ်တီႉယွပ်းၵႂႃႇၼၼ်ႉၼႆ ၶဝ်တေဝႆႉတီႈၼႂ်းဝၢင်းတပ်ႉ ၸီႇဢီး တၢင်းၼႃႈ ယပၶ ငိၼ်းဝႃႈတႄႉၵေႃႈ ၶဝ်ယွပ်းၼႄပၼ် ၾၢင်ႉသတိၵူၺ်းၼႆၼေႃႈ။ ပေႃးဝၼ်းထီႉ 1 တႄႉၵေႃႈ တေတီႉႁႂ်ႈယဝ်ႉ တေတီႉယွပ်းႁႂ်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ တွၼ်ႈၼင်ႇၼႂ်းဝၼ်းထီႉ 31 ၼၼ်ႉၼႆ ၶဝ်ၼႆႉၵေႃႈ တီႉယွပ်းယူႇၼႆၶႃႈ။ မိူဝ်ႈၶဝ်ႁႄႉၵိုတ်းၼၼ်ႉၼႆ ၶဝ်တေၸႅတ်ႈဝႃႈ ၸွင်ႇမီးဝႂ်လၢႆႇသိၼ်ႇၵႃး လၢႆႇသိၼ်ႇၵူၼ်းၼေႃႈ ၸွင်ႇႁတ်းသၢႆတီႈၼင်ႈ ၸႅတ်ႈပႃးမၢႆၵႃးလႄႈ ပေႃးဝႃႈတေႁေႃႈၵႂႃႇမႃးၼႆ ႁႂ်ႈလႆႈဢွၼ်ၵၼ်ၾၢင်ႉသတိ ၵူႈလွင်ႈလွင်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈပဵၼ်လူတ်ႉၶိူင်ႈၼႆ ၶဝ်တေၸႅတ်ႈဝႂ်လၢႆႇသိၼ်ႇ ၸႅတ်ႈမၢၵ်ႇႁူဝ်လူတ်ႉ ပေႃးယဝ်ႉ ယဝ်ႉၵေႃႈ ၸွင်ႇတၢပ်ႈသၢႆတီႈၵၢင်ပႃး ၸွင်ႇတၢပ်ႈဝႆႉမၢၼ်ႇၸမ်လူတ်ႉၶိူင်ႈလႄႈ မၢႆလူတ်ႉၸိူဝ်းၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းတီႈၼႂ်းမိူင်းတႆးၼႆၶႃႈၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉႁဵတ်းၼႆၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 1 ယဝ်ႉၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇသၢင်ႈသဝ်းဝႆႉတီႈၼႂ်းမိူင်းၸိုင်ႈထႆးၵေႃႈ ယႃႇလိုမ်းၶႃႈၼႃႇ။ ပေႃးဝႃႈတေၵႂႃႇလႂ်ၼႆၵေႃႈ ယႃႇလိုမ်းသႂ်ႇမၢၵ်ႇႁူဝ်ၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ တေၸၢင်ႈယၢမ်ႈမႆႈထိုင် 2000 ဝႃႈၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။